မိူဝ်ႈလႂ်ၵေႃႈတိုၼ်း ဢမ်ႇၶီႇၼုင်ႈ ၼႂ်းၶီႇၼုင်ႈ။ ၼႆႉၵေႃႈပဵၼ်လူၺ်ႈထမ်ႇမႁူင်ႇ မုၼ်ၵုင်ႇတြႃး ပႂ်ႉပႃးယူႇတႃႇသေႇ ဢဝ်ၸႂ်တိုဝ်ႉသုင်။ ႁူင်းၽိင်ႈလေႃးၵေႃးၵလေႃးၵီႇ မီးဝႆႉႁဵတ်းလွင်ႈလီၵေႃႈမၼ်းလီ ႁဵတ်းလွင်ႈလီၵေႃႈမၼ်းလီ တႄႉယဝ်ႉ တႄႉယဝ်ႉၼႄႇ။ သြႃႇၸဝ်ႈၼႆႉ ၵိုင်ႇပေႃးၶဝ်ပဵၼ်ႁူဝ်ပဝ်ႈငဝ်ႈၵုၼ်းသင်ႇၶႃႇ တၵႃႇၵူႈဝၢၼ်ႈၵူႈမိူင်း ၵွမ်ႈၵိူင်းဝႆႈပူႇၸေႃႇ မိူၼ်ၼတ်ႉသႃႇၽီ။ လီယွင်ႈယေႃး လီယွင်ႈယေႃးၵေႃႈ သမ်ႉပေႃးဢမ်ႇမီးတီႈတေဝႆႈၼႆ တေဝႆႈ။ ၵူၺ်းၵႃႈ ၶႃႈၸဝ်ႈ ၶႂ်ႈၸႂ်တွင်းပၢၼ် ဢဝ်ၺၢၼ်ႇဝူၼ်ႉၸွမ်း ၵေႃႈႁူမ်ႈႁွမ်း သႂ်ႇၸႂ်ၵႃႈယိင်းၸၢႆး။ ဝၢႆးၼႆႉ ၵူဝ်သမ်ႉသူၸဝ်ႈပၢင်ႇၵႂႃႇ ႁဵတ်းတီႈၵိူဝ်းလီ ႁဝ်းၶႃႈၵူၼ်းထုင်ႉမိူင်း ၸဝ်ႈတွင်ႇၶျူၼ်ႇ ယိၼ်းမႃးယိၼ်းၶီ တႄႉဢေႃႈ တႄႉဢေႃႈၼႄႇ။ ယွၼ်ႉပိူဝ်ႈၵႅၼ်ႇၸဝ်ႈၶဝ်ပဵၼ်ၽူႈမၢႆသင်ႇၶႃႇ မႃႇၼႃႇယၵငဝ်ႈ ၸိုင်ႈမိူင်းမၢၼ်ႈမျၢၼ်ႇမႃႇ ဢိင်ပိုင်ႈၵိူဝ်းလီ။ ၼႂ်းယေးပီႈယေးၶဝ် ၸဝ်ႈလႆႈလူင်း ႁပ်ႉၵၼ်လုမ်းၼႂ်းၵၢၼ်လုမ်း။ ဝႆႉသေလုၵ်ႈၼွင်ႉသင်ႇၶႃႇ တၵႃႇပရိသတ်ႈၼႃႇ တူၺ်းၼႃႈၽႂ်ၵေႃႈပေႃး ၵဝ်ႇငဝ်ႈဢွၼ်ႇထုမ်ႈထုမ်ႈ။ ၸုမ်ႇၸႃႉပဵၼ်တပႄးတပၢၼ် ယႃႇလႄႈသင်ႇၶႃႇ တႄႇၵႃႈမွင်းပႂ်ႉတၢင်းလင် မွင်းပႂ်ႉတၢင်းလင်ၼၼ်ႉဢေႃႈ။ ယွၼ်ႉပိူဝ်ႈၵႅၼ်ႇၸဝ်ႈထၢမ်ႁပ်ႉ ၵၢၼ်ယၢပ်ႇၶိင်ႇတွၼ်း ပုၼ်ႈၽွၼ်းယႂ်ႇ ၽႂ်ၵေႃႈပေႃးၵႂၢင်ႈ။ သင်ဝႃႈပဵၼ်ႁိုဝ် ၶႂ်ႈပၼ်ၸဝ်ႈ ၸဝ်ႈၽယၢၼ်ႇၵျွင်း ၶႃႈၼေႃႈ ယၢၼ်ႇၵျွင်း။ ၸင်ႇဝႃႈ လူင်ပွင်ၸိုင်ႈၵေႃႈ ယေႃးမႅင်ႇသႅင်ယႃႈ ၽွႆႈထူး ၽွႆႈထူး ၸုမ်ႈၶူး ယႂ်ႇသေလႄႈ တၼ်းလွင်ႈ။ ၽွင်းမိူဝ်ႈၶဝ်တပွင်လႃႉယႃႉသေ ၽီလႄႈၵူၼ်းမူၼ်ႈသိူဝ်းၵၼ် ၽီလႄႈၵူၼ်းမူၼ်ႈသိူဝ်းၵၼ်။ ၸင်ႇႁပ်ႉလႆႈ မႁႃႇၵၼ်ႇထႃႇ ဢေႇၵမႁႃႇၵၼ်ႇထႃႇ ဢေႇၵမႁႃႇသထမ်ႇမလူင် ၸုမ်းလၢႆးမႂ်ႇ သမ်ႉယင်းႁဵတ်းၼၼ်ႉ။ ပၼ်ယိၼ်းၸူး ယိၼ်းၸူး ၸဝ်ႈၶူးႁပ်ႉၶွင် ၶမ်းဢဝ်မႃး ဢဝ်မႃး။ ဢၼ်သမ်ႉလီဢွင်ႇတွၼ်ႈၼႃႇ သြႃႇၸဝ်ႈႁဝ်း လႆႈမိူဝ်းႁပ်ႉတူင်ႇ ၶမ်းဢဝ်ၸုမ်ႇထုၵ်ႇၶႃႈ။ ပႃးထႅင်ႈတၢင်း ပႂ်ႉတူႇၸုမ်ႇၵူႈတွၵ်ႇတႃႇယႂ်ႇ ၽႂ်လႆႈငိၼ်းၵေႃႈသိူဝ်းလိူဝ် ၽႂ်လႆႈငိၼ်းၵေႃႈသိူဝ်းလိူဝ် တႄႉယဝ်ႉ တႄႉယဝ်ႉၼႃႇ။ ၼႆႉၵေႃႈ ဢၼ်ပဵၼ်ၸၼ်ႉၸွမ်မိူင်းထႆး သၢႆၶၢႆငိုၼ်းၶိူဝ်းသိူဝ်။ ၸိူဝ်းၸႃႉပွၵ်ႈၼႃႈၵၢၼ်ၼႃႈငၢၼ်း ယိုၼ်ႈဢၢၼ်း ၼႂ်းမႅင်ႇပၼ်သူး ၼႂ်းပၼ်သူး။ ၸင်ႇဝႃႈ ၸိုဝ်ႈၸဝ်ႈသြႃႇ သႂ်ႇၵႂႃႇထႅင်ႈပႃး တွၵ်ႇတႃႇဢွၼ်ႇ မိူၼ်ပိူၼ်ႈမီးၶူး။ ထူတႄႉ ထူတႄႉ မုၼ်ၸဝ်ႈတႆး လႆႈမႃးပႂ်ႉတူႇၸုမ်ႇၶူး တီႈၵႃႈလီ လီယွင်ႈယေႃးသမ်ႉပေႃးၵႂၢင်ႈ လီယွင်ႈယေႃးသမ်ႉပေႃးၵႂၢင်ႈ တႄႉၼႃႇ။ ၸၢၼ်းၵႂၢမ်းၸပ်းလမ်းၶႆႈၶိုၼ်း သိုပ်ႇပိုၼ်းဝၼ်းလင် တွႆႇၼိုင်ႈတၼ်းထွႆ။ ပေႃးတေၼႄၵႂႃႇသေ ၵႂႃႇယိုတ်ႈယဝ်ႉ ၸဝ်ႈၶဝ်ၼိုင်ႈမွင်းသဵင်ႁႆႈတွႆႇ ၵူဝ်ၸဝ်ႈၵူၼ်းထဝ်ႈၶဝ်ၶႃႈ။ သင်ဝႃႈယၢမ်းလဵဝ် ၽႅဝ်ထိုင်ၶၢဝ်းယၢမ်း ၶိင်ႇပိုတ်းဝၢင်း သွင်ထၢတ်ႈၽၢႆႇတႂ်ႈၼႂ်းတူဝ်ၵွၼ်ႇၵႂႃႇ ၵိုတ်းတႄႉယဝ်ႉၼႆၵေႃႈ ပိူင်ပႆႇဝႃႈ မိူဝ်းၼႃႈမႃး ၵွႆႈၶိုၼ်းႁူပ်ႉၵၼ်ထႅင်ႈလူးၵွၼ်ႇ ၵႂၢမ်းမႃးယွႆႈတႄႉၼိုင်ႈလီ ၽႃႇၶျႃႇယွၼ်း။ ၽၢၼ်ထူၼ်ႈၸၢင်ႈႁူႉတူဝ် ၶူဝ်ယွၵ်ႇၸၢင်ႈႁႃၵၢတ်ႇ ၽၢၼ်ဢမ်ႇၶီ မီႇဢမ်ႇၸူမ် ၽၢၼ်ယဝ်ႉၶိုၼ်ႈမီႇ ၽၵ်းၵီႈပေႃႈဢမ်ႇၶႂ်ႈၽုၵ်ႇ ၽၼ်းႁိူဝ်းဝႆႉလၢႆတႃႈ မႃႇၶဝ်ဝႆႉလၢႆမိူင်း ၽၢၼ်တွင်ႉယႃႈ ႁႂ်ႈထိုင်မႃး လႃႈပိူၼ်ႈ ယႃႇႁႂ်ႈထိုင်ၸိူဝ်ႉထိုင်ၶိူဝ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် မဝ်ႇၵႃႉ ၵဵဝ်ႇၸႃး ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ လုၵ်ႈလၢင်းလုၵ်ႈလၢၼ် မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈႁူပ်ႉထူပ်းထိုင်ၺႃး ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ပႃႇရမီႇ ႁၢင်ႈႁႅၼ်းသၢင်ႈပွင်ဝႆႉ ၼႂ်းပၢၼ်ၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်ႉမူၼ်ႈပျေႃႇ ၼင်ႇႁိုဝ်တေလႆႈၵျေႃႇမၢၵ်ႈမီး ၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ တေၶိုၼ်ႈယႂ်ႇမၢၵ်ႈမီး တူဝ်းတွၼ်းၵႂႃႇၼႂ်းၵမ်ႇၽႃႇ တႃႇႁဝ်းၶႃႈ ပီႈၼွင်ႉတႆး ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ ၸွႆႈၵၼ်သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇ ၵႂၢမ်းတႆးလၢတ်ႈ ၵႂၢမ်းတႆးထွမ်ႇ ၵႂၢမ်းတႆးသိုပ်ႇသၢၼ် တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ်ႈထွမ်ႇတႄႇငဝ်ႈ တေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မႃးလူႉၸၢႆးလႄႈယိင်းဢွၼ်ႇ မႃးႁိမ်း မႃးႁိမ်းၶူးသွၼ် မႃးငိၼ်း မႃးတွင်းၵႂၢမ်းသွၼ် မႃးလူႉၸၢႆးလႄႈယိင်းဢွၼ်ႇ မႃးႁိမ်း မႃးႁိမ်းၶူးသွၼ် မႃးငိၼ်း မႃးတွင်းၵႂၢမ်းသွၼ် ၼိုင်ႈ တိုၼ်ႇၶိုၼ်ႈလႄႈ ယႃႇႁူၼ်လင်ၶိုၼ်း၊ သွင် ပွင်လႄႈၵၢၼ်ၸိူဝ်ႉၶိူဝ်း၊ သၢမ် ႁၢမ်ႈဢဝ်ပုၼ်ႈၽွၼ်းၼႃႇ၊ သီႇ ယႃႇပၼ်ပိူၼ်ႈမႃးၶီႇ ၼိူဝ်ႁူဝ်ႁဝ်း တဵၵ်းၶေႃးတဵၵ်းၼဵင်ႈ၊ ႁႃႈ ယႃႇပေၶႂ်ႈႁဵတ်းၶႃႈ ပဵၼ်ၶီႈၸႂ်ပိူၼ်ႈ၊ ႁူၵ်း ယႃႇပေၸႂ်တူၵ်း ႁဝ်းႁဵတ်းသင်ၵေႃႈ၊ ၸဵတ်း ယႃႇပေႁဵတ်းၵၢၼ် သိုဝ်ႉမိူၵ်ႈလၵ်ႉသူၼ်၊ ပႅတ်ႇ ၵႅတ်ႇၸိူဝ်ႉၶိူဝ်းၼႃႇ၊ ၵဝ်ႈ ယႃႇၵိၼ်လဝ်ႈမဝ်းယႃႈ ႁႃသုၵ်ႉႁႃၵဝ်ႇ၊ 10 ယိပ်းၵမ်သိုၼ်းလႄႈ တင်းပၢၵ်ႇလိၵ်ႈသေ မိူဝ်းႁဵၼ်းသွၼ်လိၵ်ႈလၢႆး ၸၢႆးယိင်းဢွၼ်ႇၶဝ်ဢိူၺ်း၊ မိူဝ်းႁဵၼ်းသွၼ်လိၵ်ႈလၢႆး ၸၢႆးယိင်းဢွၼ်ႇၶဝ်ဢိူၺ်း။ ၶူးသွၼ် မႃးငိၼ်းမႃးတွင်းၵႂၢမ်းသွၼ် မႃးလူႉၸၢႆးလႄႈယိင်းဢွၼ်ႇ မႃးႁိမ်းမႃးႁိမ်းၶူးသွၼ် မႃးငိၼ်းမႃးတွင်းၵႂၢမ်းသွၼ် ၼိုင်ႈ တိုၼ်ႇၶိုၼ်ႈလႄႈ ယႃႇဢွၼ်လင်ၶိုၼ်း၊ သွင် ပွင်လႄႈ ၵၢၼ်ၸိူဝ်ႉၶိူဝ်း၊ သၢမ် ႁၢမ်ႈဢဝ်ပုၼ်ႈၽွၼ်းၼႃႈ၊ သီႇ ယႃႇပၼ်ပိူၼ်ႈမႃးၶီႇ ၼိူဝ်ႁူဝ်ႁဝ်း တဵၵ်းၶေႃးတဵၵ်းၼဵင်ႈ၊ ႁႃႈ ယႃႇပေၶႂ်ႈႁဵတ်းၽႃႈ ပဵၼ်ၽီၸႂ်ပိူၼ်ႈ၊ ႁူၵ်း ယႃႇပေၸႂ်တူၵ်း ႁဝ်းႁဵတ်းသင်ၵေႃႈ၊ ၸဵတ်း ယႃႇပေႁဵတ်းၵၢၼ် သိုဝ်ႉမိူၵ်ႈလၵ်းသူၼ်၊ ပႅတ်ႇ ၵႅတ်ႇၸိူဝ်ႉၶိူဝ်းၼႃႈ၊ ၵဝ်ႈ ယႃႇၵိၼ်လဝ်ႈမဝ်းယႃႈ ႁႃသုၵ်ႉႁႃၵဝ်ႈ၊ 10 ယိပ်းၵမ်သိုၼ်းလႄႈ တင်းပပ်ႉလိၵ်ႈသေ မိူဝ်းႁဵၼ်းသွၼ်လိၵ်ႈလၢႆး ၸၢႆးယိင်းဢွၼ်ႇၶဝ်ဢိူၺ်း၊ မိူဝ်းႁဵၼ်းသွၼ်လိၵ်ႈလၢႆး ၸၢႆးယိင်းဢွၼ်ႇၶဝ်ဢိူၺ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွတ်ႈၼွမ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ် ၸႃႇၵႃႇၸႅၵ်ႇမႅင်ႇ ၽႄၶျႄႇပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ လုၵ်ႈလၢင်းလုၵ်ႈလၢၼ် မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ႁဝ်းၶႃႈ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်ႉၵမ် ပိုၼ်ၽႄႈၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်းၶႃႈ။ ၵူမ်ႈၵွမ်ႈၼွမ်းဝႆႈမႂ်ႇသုင် ၵူႈၸဝ်ႈၵူႈပႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.5 သုၼ်ႇၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸိူဝ်းၸႃႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ယူႇတၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ်ၼၼ်ႉ ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၵေႃႈ ၽိတ်ႈမွၵ်ႇလၢတ်ႈ ၸႃႇၵႃႇၸႅၵ်ႇမႅင်ႇ ၽႄသျႄးပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ ၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ တဵင်ႈငဝ်းၶဝ်ႈၼႃႇလီႇၵွင် မွင်ယၢမ်းမႃး လွမ်မုၼ်တူၼ်ၸႂ်ပၼ် မုၵ်ႉၸုမ်းမူႇၸၢတ်ႈသႅင်တႆး ဢၼ်ၼႆႉၵေႃႈ ပီႈၼွင်ႉတၢင်းၼွင်တဝ်း လွႆလႅမ် ယုၵ်ႉယွင်ႈ ၽူႈၶႅၼ်ၽူႈလူင်ႉလႅၼ်ႇ ၸိူဝ်းၸႃႉလႆႈၵႂႃႇႁဵၼ်းႁူႉ ပၢႆးႁူႉပၢႆးမေႃ တၢင်ႇဝၢၼ်ႈတၢင်ႇမိူင်း မွင်ၵျွင်းမွင်ပႃႇ ၵျူဝ်းၸႃး ပေႃးလႆႈပဵၼ်တွၵ်ႉတႃႇ ဢဝ်ပိင်ႇၺႃႇၺၢၼ်ႇ မႃးၶတ်းၸႂ်ၵျူဝ်းၸႃး တႃႇတေတႄႇမႃးပၼ် တၢင်းႁူႉတၢင်းမေႃ တၢင်းလႅတ်းသႅဝ်း တၢင်းၶိုၼ်ႈယႂ်ႇတူဝ်ႈတွၼ်း ၶွင်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၵူမ်ႈၵွမ်ႈၼွမ်းဝႆႈၶႃႈ။ ယဝ်ႉၵေႃႈ လွမ်မုၼ်တူၼ်ၸႂ်ပၼ် သဵင်ၵွင်ၵႃႈပွႆး ပီႈၼွင်ႉတၢင်းမႄႈႁွင်ႈသွၼ်ၶႃႈ ၶိုင်ပွင်ဢွၵ်ႇမႃး သဵင်ၵွင်မွင်း ပုၵ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ လွမ်မုၼ်တူၼ်ၸႂ် ၼမ်ႉၵႂၢမ်းပုၵ်ႈတီႈၼိုင်ႈ ၵွပ်ႈပိူဝ်ႈဝႃႈ ယူႇၼႂ်းၵႄႈၵၢင်ၽွင်းယၢမ်း ယုၵ်ႉယွင်ႈၶူးမေႃတႆး ၼႂ်းၽွင်းယၢမ်းလိူၼ် 12 ၼင်ႇၼႆၼႆလႄႈ လွမ်မုၼ်တူၼ်ၸႂ်ၵၼ်ၵေႃႈ ပီႈၼွင်ႉတၢင်းမိူင်းပၼ်ႇၼေႃႈ။ ဢၼ်ၼႆႉၵေႃႈ ၽူႈၶႅၼ်ၽူႈလူင်ႉလႅၼ်ႇၶႃႈ မေႃသွၼ်ႁူၺ်ၸွႆး ၸၢႆးမူးၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေဢဝ်ၵႂၢမ်းလွင်ႈတၢင်းႁၵ်ႉၼႄႇ တေဢဝ်လွင်ႈၸိူင်းလႅဝ်းၼႄႇ ပၢႆးမွၼ်း လွင်ႈပၢႆးမိူင်းၼႄႇ ၸႃႉၸိူဝ်းၼႆႉ လႆႈသဵင်ႈ ၸိုဝ်ႈဝႃႈ ၸၢႆးမူးႁဝ်းၶႃႈ ၽူႈၶႅၼ်ၽူႈလူင်ႉလႅၼ်ႇ ပီႈၼွင်ႉႁဝ်းၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယၢမ်ႈပဵၼ်လုၵ်ႈႁဵၼ်းၶွင်ၸဝ်ႈၶူးၸၢႆးမူး မေႃသွၼ်ႁူၺ်ၸွႆး ပီႈၼွင်ႉႁဝ်းၶႃႈ မိူဝ်ႈၵၢပ်ႈပၢၼ်တိုၵ်ႉႁဵၼ်းယူႇ တီႈပၢင်ၵမ်ႉၵေႃႇ တၢင်းလၵ်းတႅင်ႇ ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈၵႂၢမ်းဝႃႈ မႃးႁိမ်းၶူးသွၼ် ပဵၼ်ၼင်ႇၼႆၶႃႈ။ ၼင်ႇပၢတ်ႈၼိုင်ႈ ပိူၼ်ႈဢေႃးဝႃႇတပၼ်လွင်ႈႁင်၊ ၼင်ႇပၢတ်ႈသွင် ပဵၼ်လွင်ႈသင် ယူႇၼႂ်းၵႂၢမ်းပုၵ်ႈၼႆႉ တင်းသဵင်ႈၵူၺ်းၼႃႇဝႃႈ။ ဢူဝ်း ၵုသူဝ်ႇၵၢမ်ႇပိူၼ်ႈယွၼ်းမႃးဢေႇၼႃႇၼေႃႈ၊ ပဵၼ်ၽူႈၶႅၼ်ၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉၼႆလႄႈ ၵူၺ်းၼႃႇဝႃႈ ၵွပ်ႈပိူဝ်ႈဝႃႈ ၸၢႆးမူးႁဝ်းၶႃႈ မေႃသွၼ်ႁူၺ်ႇၸွႆႈ သုရႃႇသတီႇလႄႈ ပီႇယႃႇသတီႇမၼ်းၼမ်ၼႃႇ ႁဵတ်းႁႂ်ႈဢသၢၵ်ႈပွတ်းၵႂႃႇပႅတ်ႈသေလၢႆၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်သုရႃႇသတီႇၼၼ်ႉ ပိူၼ်ႈၵေႃႈၶႅၼ်ႇထူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လွင်ႈပိယဝႃႇၸႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ပိူၼ်ႈၵေႃႈၸူႉတုမ်သေႃႉသူၼ်း ႁႂ်ႈပီႈၼွင်ႉတႆး ႁၵ်ႉလွင်ႈၽိင်ႈထုင်းၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ ပုတ်ႉထသႃႇသၼႃႇ ၼႂ်းပၢၼ်ပဵၼ်ၵူၼ်းႁဝ်းၼႆႉ ၸၢႆးမူးႁဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၵေႃႈ ဢုင်းမၢင်ယူႇတၢင်းပဵင်းလူင် ပီႈၼွင်ႉႁဝ်းၶႃႈၼေႃႈ။ တေလႆႈသဵင်ႈၵၢမ်ႇသုတ်းမုၼ်ၵႂႃႇပႅတ်ႈ ၸႃႇတိတၢင်းႁူၺ်ႇၸွႆႈ မိူင်းပၼ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းၸႃႉ ၸိူဝ်းၸႃႉတိုၵ်ႉပဵၼ်ၵူၼ်းမူၼ်းပဵၼ်ႁၢင်ယူႇၵေႃႈ ဢမ်ႇဝႃႈၽူႈၶႅၼ်ၽူႈလူင်ႉလႅၼ်ႇ ၸဝ်ႈလႂ်ပႃးလႂ်ၵေႃႈယဝ်ႉ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင် လွင်ႈၵျွၵ်းလွင်ႈၵႃႉ ၸွႆႈၵၼ်သိုပ်ႇသၢၼ်ပိုၼ်ၽႄႈ ၽိင်ႈထုင်းပၢႆးမွၼ်း ၵူႈသမ်ႇၵူႈလွင်ႈ ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၼႆၵေႃႈ ၶႅၼ်းတေႃႈၸဝ်ႈႁဝ်းၶႃႈ ယႃႇပေၵိုင်ႉၵၢင်ႉၵႂႃႇၼႂ်း သုရႃႇသတီႇၼမ်ၼႃႇ ပိယႃႇသတီႇၼမ်ၼႃႇ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၶႅၼ်းတေႃႈႁႂ်ႈမၼ်းပဵၼ်သုရႃႇသတီႇ ၼၼ်ႉၵေႃႈပွင်ႇဝႃႈ တေဝီႇၼမ်ႉၵႂၢမ်းဝႃႇၸႃႇ လင်ႇၵႃႇၵပျႃႇၶိူဝ်းတႆးႁဝ်းၶႃႈ ႁႂ်ႈဢဝ်ပဵၼ်ၶေႃႈဢေႃးဝႃႇတၼႄ သေႃႉသူၼ်းႁႂ်ႈလုၵ်ႈလၢၼ်ပီႈၼွင်ႉတႆး ႁၵ်ႉၵၼ်ပႅင်းၵၼ် ဢမ်ႇမိူၵ်ႈလိူင်ႈၼႂ်းၶူင်းၵၢင်ၵမ်ႇၽႃႇလေႃးၵၼႄ ၸႃႉၸိူဝ်းၼႆႉလူးၼေႃႈ။ လင်ႇၵႃႇလီလီ ၵပျႃႇလီလီ ႁႂ်ႈမၼ်းပဵၼ်သုရႃႇသတီႇတီႈလီလီ လွမ်မုၼ်တူၼ်ၸႂ် ပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ တေႃႇၶိူဝ်းတႆးႁဝ်းၵႂႃႇ ဝၼ်းတႃႇမိူဝ်းၼႃႈသေလႄႈ ပိယဝႃႇၸႃႇ ဝႃႇၸႃႇၼမ်ႉၵႂၢမ်း တီႈတေသေႃႉသူၼ်း ဢမ်ႇႁႂ်ႈပီႈၼွင်ႉတႆး တႅၵ်ႇယၢႆႈယုင်ႈယၢႆႈ မေႃးမႄးတႅၵ်ႇၽႄတေႃႇၵၼ်ၼၼ်ႉၵေႃႈ ပိယဝႃႇၸႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ႁႂ်ႈမၼ်းပဵၼ်မင်ႇၵလႃႇလီတေႃႇတူဝ်ႁဝ်းလႄႈ ၵူၼ်းၼႂ်းမိူင်း ၵူမ်ႈၵွမ်ႈၼွမ်းဝႆႈ ဢမ်ႇလႆႈသင်ႇ ဢမ်ႇလႆႈသွၼ် ယႃႇပေယိူင်ႈၸွမ်းပိူၼ်ႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉမွင်ၸိူဝ်ႉမွင်ၶိူဝ်း မီးပိင်ႇၺႃႇၺၢၼ်ႇမႃးယဝ်ႉၵေႃႈ ဢဝ်ပိယဝႃႇၸႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ မၼေႃးၵၢမ်ႇလမ်ၽိတ်း တၢင်းလၢတ်ႈၵေႃႈလမ်ၽိတ်း သေႃႉသူၼ်းႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈ မေႃးမႄးတေႃႇၵၼ် ႁႂ်ႈပိူၼ်ႈမၢပ်ႇပိူၼ်ႈမႂ်တေႃႇၵၼ် ၼၼ်ႉ ၸိူင်ႉၼင်ႇၼၼ် ႁဝ်းဢမ်ႇလီယိူင်ႈပိူၼ်ႈၼေႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဢွၼ်တၢင်းသုတ်း ၸူမ်းသိူဝ်းၸွမ်း ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃႉ ၵူဝ်းၵႂၢႆႇၽႆးၸပ်းတိၼ်တႆး ၼႂ်းဝၼ်းမိူဝ်ႈၼႆႉၶႃႈ။ မိူဝ်ႈၼႆႉၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း၊ ထုၼ်းတၢင်းမိူင်းတႆးလႄႈမိူင်းထႆး၊ ထုၼ်းတၢင်းလေႃးၵီႇယလႄႈ လေႃးၵုတ်ႉတရ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းပွၵ်ႈတွင်ႉႁူး ဝၼ်းပုတ်ႉတီႈ 6 လိူၼ်ပီႈၼွင်ႉတႆးႁဝ်းၶႃႈၵေႃႈ ပဵၼ်လိူၼ် 12 မႂ်ႇၶိုၼ်ႈ 6 ၶမ်ႈ 6 ပၼ်ႇၶိုၼ်ႈၶႃႈ ပီႈၼွင်ႉႁဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 12 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ဢၢင်ႇၵႃႇဝၼ်းလဵဝ်ၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တေၸႃႉ ႁဵတ်းဢႅၵ်ႇၵေႃႇတင်ႈ ပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၼႂ်းဝၼ်းဢၢင်ႇၵႃႇ ပေႃးပဵၼ်လိူၼ် 12 ၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ပွၵ်ႈတွင်ႉႁူး ပုတ်ႉ ဢၼ်ဝႃႈၼၼ်ႉ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းပွႆးမႃႇသႃႇ ပၢင်သွမ်းၽင်ၽီၽဝ် ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတွင်ႉႁူး ၶိူဝ်းတႆး ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈ ပိူၼ်ႈလႄႇၵၼ်ငိူင်ႉဝႄႈဢေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ၼၼ်ႉ ပႅၵ်ႉသမ်ႉဝႃႈ ပဵၼ်လိူၼ် 12 သေတႃႉၼႆၵေႃႈ ဢမ်ႇလီတေၸႃႉပူၵ်းႁိူၼ်းမႂ်ႇ။ ၽႂ်လႂ်ပူၵ်းၺႃးဝၼ်းပွၵ်ႈတွင်ႉႁူးၵေႃႈ ပွင်ႇဝႃႈ ၼႃႈႁိူၼ်းၼၼ်ႉ ၵႆႉလႆႈတူၵ်းတၢင်းလီဢၢႆ ပီႈၼွင်ႉႁဝ်းၶႃႈ။ ပူၵ်းႁိူၼ်းမႃးယဝ်ႉ ႁဵတ်းဢမ်ႇယဝ်ႉၼႄႇ ပူၵ်းႁိူၼ်းမႃးယဝ်ႉ ၵႂႃႇႁဵတ်းႁႂ်ႈပေႃႈမႄႈလႆႈ ၼႃႈလဵၵ်ႉတႃလဵၵ်ႉ ၸႂ်လဵၵ်ႉၶေႃးၶူမ် လုၵ်ႈလၢင်းၼၼ်ႉ လႆႈၵႂႃႇငိတ်ႈဢဝ်ၶွင်ပိူၼ်ႈ လႆႈတူၵ်းထွင်ႇတူၵ်းၶွၵ်ႈ မီးလွင်ႈမၢပ်ႇလွင်ႈမႂ်ၸွမ်းမႃး။ ပူၵ်းႁိူၼ်းမႃးယဝ်ႉ ဢဝ်ပေႃႈဢဝ်မႄႈမႃးယူႇ ပေႃႈမႄႈသမ်ႉၽိတ်းၽြႃးတြႃးသင်ႇၶႃႇ ၵႂႃႇၵူတ်ႉၽူဝ်ၵူတ်ႉမေးပိူၼ်ႈထႅင်ႈ ၵႂႃႇပဵၼ်ၽူႈလၵ်ႉၵူၼ်းၸူၼ်ထႅင်ႈ ၵႂႃႇမၢပ်ႇၵႂႃႇမႂ်ဢဝ်ပိူၼ်ႈထႅင်ႈ ၼၼ်ႉလူး ပွၵ်ႈတွင်ႉႁူးၶိူဝ်းတႆး ထိုင်လႄႇၵၼ်ပူၵ်းႁိူၼ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပႅၵ်ႉသမ်ႉဝႃႈ ပဵၼ်လိူၼ် 12 လိူၼ်ၵူပ်ႉသေတႃႉၼႆၵေႃႈ ပိူၼ်ႈလႄႇၵၼ်ၺႃးပွၵ်ႈတွင်ႉႁူးၶႃႈ လွင်ႈပူၵ်းႁိူၼ်းၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈ ၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ် ဢမ်ႇလီႁဵတ်းၶႃႈ။ လွင်ႈၼႆႉၵေႃႈ လီငိူင်ႉဝႄႈမိူဝ်ႈၼႆႉ။ မိူဝ်ႈၼႆႉ ၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ။ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ၊ သိုဝ်ႉၽၢၵ်ႇပိူၼ်ႈလဵင်ႉ ၵမ်ႇၽႃႇၽႃႇတၢႆဝႃႈ ၵမ်ႇၵႂႃႇၶီႈတူၵ်းၽင်ႁိုၵ်းၽင်ႁူၺ်ႈဝႃႈ ၵမ်ႇၺႃးလုပ်ႇၼမ်ႉၼွင်းဝႃႈ ၼမ်ႉၼွင်းလၢၵ်ႈ ဢဝ်ဝူဝ်းၵႂၢႆးလူႉႁၢႆတၢႆပႅတ်ႈ လႆႈသုမ်းငိုၼ်းၶမ်းထႅင်ႈ သုမ်းပိၵ်ႉၸေးထႅင်ႈ ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီ။ ပီႈၼွင်ႉႁဝ်းၶႃႈ လွင်ႈဝူဝ်းၵေႃႈ ငိူင်ႉဝႄႈမိူဝ်ႈၼႆႉ။ မိူဝ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉၶႃႈ။ မင်ႇၵလႃႇလီ မင်ႇၵလႃႇမႄႈ ထႄႉတႄႉ ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းထီႉ 6 လိူၼ် 12 မႂ်ႇၶိုၼ်ႈ 6 ၶမ်ႈ 6 ပၼ်ႇၶိုၼ်ႈ သိုဝ်ႉသတ်းလဵင်ႉ တေဢဝ်သတ်းလဵင်ႉ ၶဝ်ႈၶွၵ်ႈၶဝ်ႈလဝ်ႈ ၵေႃႈၶႅမ်ႉလီၼႃႇ။ ငိူင်ႉဝႄႈၵေႃႈ ဝူဝ်းမဵဝ်းလဵဝ် တႆႈတႅၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ပၢႆဢမ်ႇပေႃး တၢင်းႁိူင်း ပိူင်သႂ်ႇၽႃႇတီႈသႅင် ၶီႈတူၵ်းသႂ်ႇၼင်ႇပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီဢေႃႈ။ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႈ 20 ၸိုဝ်ႈမႁႃႇထၼေႃး ယၢမ်းယၢမ်းပဵၼ်မင်ႇၵလႃႇ တႃႇတေၸႃႉလူင်းမိုဝ်းႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ပဵၼ်ပုၼ်ႈၽွၼ်းလီၶႃႈ။ ယုၵ်ႉ ၸိုဝ်ႈဝႃႈ သီႇထီးယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ် လႆႈယူႇၶႃႈမိူဝ်ႈၼႆႉ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ တဵၼ်းႁွမ်ၸဝ်ႈၶုၼ်သိၵျႃး တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႈ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ပေႃးၵဵဝ်ႇၸႃးလွင်ႈၽုၵ်ႇသွမ်ႈ တေၸႃႉသႂ်ႇၽုၼ်ႇသႂ်ႇပုၺ် တေၸႃႉႁဵတ်းႁႅၵ်ႈ ၽုၵ်ႇသွမ်ႈ ပဵၼ်ဝၼ်းဢွၼ်တၢင်းသုတ်း ပေႃးဢဝ်မွၵ်ႇဢဝ်လူင် ၶႅမ်ႉၼႃႇမိူဝ်ႈၼႆႉ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ ပဵၼ်ဝၼ်းမႁႃႇသလေႃးၵႃႇ လႆႈၽႃႈၽိုၼ်လၢႆးမႃးၼုင်ႈ ပဵၼ်ပုၼ်ႈၽွၼ်းလီဢေႃႈ။ ပဵၼ်ဝၼ်းလၢတ်ႈၸႃႉလွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးၶႃႈ။ ၸိူဝ်းၸႃႉလႆႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ လုၵ်ႈလၢင်းလုၵ်ႈလၢၼ် တေဢွၵ်ႇတႃးပႆတၢင်းဝႃႈ မီးလွင်ႈၶေႉလွင်ႈၶဵင်ႇဝႃႈ မီးလွင်ႈဢုပ်ႇဢူဝ်းတိူင်ႇပၢင်ႇ လွင်ႈၼႃႈၵၢၼ်ဝႃႈ ၸႃႉၸိူဝ်းၼႆႉ ႁဝ်းႁဵတ်းတၢင်းမၢၵ်ႈမီး ၸီးပွႆးယေး ယူႇၼႂ်းလူၵ်ႈလေႃးၵီႇယႃႉ ႁဝ်းၶႃႈပဵၼ်ၵူၼ်းလမ်ႁူဝ်လမ်ၵိၼ်ၶဝ်ႈသၢမ်တႃႇ ဢၼ်လႂ်လီၶႅၼ်ႇလူင်ႉလႅၼ်ႇ တေႁဵတ်းႁႂ်ႈပိၼ်ႇလၢႆႈလႅၵ်ႈလၢႆႈ ၵၢမ်ႇၸႃႇတႃႇဝႃႇသၼႃႇပၢၼ်ပဵၼ်ၵူၼ်း ႁဝ်းဝိၼ်ႇဝၢႆႇၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇယဝ်ႉ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တုၵ်ႉၶယၢပ်ႇၵိၼ်း တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်းတႃယေး တေႃႇလုၵ်ႈတေႃႇမေး တေႃႇဢုၵ်ႉၸႃႇပိၵ်ႉၸေး တေႃႇပီႈတေႃႇၼွင်ႉ တေႃႇပေႃႈတေႃႇမႄႈ တေႃႇၵူၼ်းၼႂ်းဝၢၼ်ႈၼႂ်းၼႃး ၼႂ်းၸိူဝ်ႉၼႂ်းၶိူဝ်းယဝ်ႉ ႁဝ်းၵေႃႈလီဝိၼ်ႇဝၢႆႇ လႅၵ်ႈလၢႆႈပၢၼ်ပဵၼ်ၵူၼ်းႁဝ်း မိူၼ်ၼင်ႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼႆႉ ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ ၽႂ်လႂ်လႆႈပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉမႃးတႆႈ ဢၵျူဝ်းၼမ်ႉတွၼ်းၽွၼ်းလီ ႁဝ်းၶႃႈတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ ၼိုင်ႈပၢတ်ႈ ဢူဝ်း သူးတွင်းတၢင်းယူႇလီ၊ ပၢတ်ႈၼႆႉ သူးတွင်းတၢင်းယူႇလီ လႆႈမီးတၢင်းယူႇလီယဝ်ႉ ပၢတ်ႈတေမႃး သူးတွင်းလွင်ႈၸူၵ်ႈလွင်ႈလၢပ်ႈ။ ပေႃးၸိူင်ႉၼင်ႇၼၼ် ပိူၼ်ႈၵေႃႈထိုင်တႆႈ ၼိုင်ႈပၢတ်ႈ ပိူၼ်ႈၵေႃႈလႄႇၵၼ် သူးတွင်းတိူင်ႇ ဢမ်ႇၸႂ်ႈဝႃႈ တႆႈပွၵ်ႈလဵဝ် သူးတွင်းတိူင်ႇ ပဵၼ်ဢၼ်ပၢၵ်ႇဢဵၼ် ပၢၵ်ႇဢၼ်ႁဵင်မဵဝ်း ဢမ်ႇၸႂ်ႈၶႃႈ။ ၶႂ်ႈလႆႈတၢင်းယူႇလီ ပၢတ်ႈၼႆႉ ၶတ်းၸႂ်ၵျိူဝ်းၸႃး ႁႂ်ႈလႆႈႁူပ်ႉထူပ်းတၢင်းယူႇလီ။ ဢူဝ်း ပၢတ်ႈၼႆႉ ၶႂ်ႈလႆႈတၢင်းမၢၵ်ႈမီး ၶတ်းၸႂ်ၵျိူဝ်းၸႃး သူးတွင်းတိူင်ႇႁႃ သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်းၼႄႇ။ ဢူဝ်း ပၢတ်ႈၼႆႉ တိုၵ်ႉႁၢမ်းၵၢၼ်ႁၢမ်းငၢၼ်း သူးတွင်းတိူင်ႇႁႃ လွင်ႈၼႃႈၵၢၼ် ႁႂ်ႈႁူပ်ႉထူပ်းၺႃးၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ။ ဢူဝ်း မီးၼႃႈၵၢၼ် လႆႈၺႃးၵၢၼ်တီႈလီယဝ်ႉ ပေႃႈလဵင်ႉမႄႈလဵင်ႉတီႈလီယဝ်ႉ။ ဢူဝ်း ပၢတ်ႈၼႆႉ တေသူးတွင်းတိူင်ႇ ႁႂ်ႈႁဝ်းၶႃႈ တင်းၽူဝ်တင်းမေး ႁွမ်သိမ်းငိုၼ်းၶမ်း ပီႈၸေးၼမ်လိူင်ႇ တွၼ်းၵႂႃႇၼႃႈ ႁႂ်ႈၵၢမ်ႇၸႃႇတႃႇဝႃႇသၼႃႇႁဝ်း ႁဵတ်းမႃးႁႃလႆႈသေလႄႈ ႁႂ်ႈႁဝ်းလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ငိုၼ်းႁဵင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇဝၼ်းတႃႇမိူဝ်းၼႃႈ။ ဢူဝ်း ပၢတ်ႈၼႆႉ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ႁဝ်းတင်းၽူဝ်တင်းမေး မီးလႆႈၸႂ်ႉၸၢမ်ႇႁပ်ႉၶၢမ်ႇ လိူဝ်ၵိၼ်လိူဝ်ၼုင်ႈ လိူဝ်ၸႂ်ႉလိူဝ်ဝႆ လိူဝ်ၵႂႃႇလိူဝ်ပႆယဝ်ႉ တေသူးတွင်းပၼ်လုၵ်ႈလၢင်း ႁႂ်ႈလုၵ်ႈလၢင်းႁဝ်း ၶတ်းၸႂ်ႁဵၼ်းလိၵ်ႈႁဵၼ်းလၢႆး ဝႃႈငၢႆႈထွမ်ႇၵႂၢမ်း လႆႈႁဵၼ်းႁူႉတၢင်းတီႈလီသေလႄႈ ၺႃးႁူင်းႁဵၼ်းတီႈလီလီ ၺႃးသြႃႇသမႃးတီႈလီလီသေလႄႈ လုၵ်ႈလၢင်းလုၵ်ႈလၢၼ် တိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ တိုဝ်ႉတၼ်း ဢမ်ႇလႄႇၵၢင်ၶမ်ႈၵၢင်ၶိုၼ်း ႁူႉၸၵ်းတႃႇတီႈတေႁႃလဵင်ႉတွင်ႉ ႁူႉၸၵ်းတႃႇတီႈတေႁႃပိင်ႇၺႃႇၺၢၼ်ႇ ႁႂ်ႈသႂ်ႇႁႃတူဝ်ၸဝ်ႈၵဝ်ႇ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇပေႃႈတေႃႇမႄႈ ႁႂ်ႈလုၵ်ႈလၢင်း ႁူပ်ႉထူပ်းၺႃးၵူပ်ႉၵူႈတီႈလီ လႆႈၽူဝ်တီႈလီ လႆႈမေးတီႈလီ ႁႂ်ႈၶဝ်ယႃႇပၼ်တၢင်းၶီတၢင်းလိူတ်ႇတၢင်းမႆႈ ယႃႇပေႁႂ်ႈပေႃႈမႄႈလႆႈၼွင်ႇတႃႉမႆႈၸႂ်ၸွမ်း။ ပိူၼ်ႈၵေႃႈသူးတွင်းတိူင်ႇၵၼ် ပဵၼ်ပၢတ်ႈပဵၼ်ပၢတ်ႈၵႂႃႇ မိူၼ်ၼင်ႇဝၼ်းမိူဝ်ႈၼႆႉ ၸိူဝ်းၸႃႉဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ ဢူဝ်း လုၵ်ႈလၢင်းတေမီးလွင်ႈၶေႉလွင်ႈၶဵင်ႇဝႃႈ လုၵ်ႈလၢင်းတေလႆႈၶၢႆႉတီႈႁဵၼ်းလိၵ်ႈႁဵၼ်းလၢႆးဝႃႈ ၸႃႉၸိူဝ်းၼႆႉ လုၵ်ႈလၢင်းတႆႈႁႃလွင်ႈၼႃႈၵၢၼ်ဝႃႈ ပိူၼ်ႈၵေႃႈသူးတွင်းတိူင်ႇဢဝ် ၼိုင်ႈပၢတ်ႈ ပိူၼ်ႈၵေႃႈသူးတွင်းတိူင်ႇၵၼ် ၼိုင်ႈမဵဝ်းၼိုင်ႈမဵဝ်းၵႂႃႇ ပဵၼ်ၼင်ႇၼႆ။ ပေႃးၸိူင်ႉၼင်ႇၼၼ် မွင်လိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းမီးၼမ် မွင်လိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းမီးဢေႇ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်း ၶႆႈၶျႃးတမ်း ပိုတ်းဝိုဝ်ႈ ပိုတ်းလဵၼ်ႈ သဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ၶွင်ၼပ်ႉယမ် ၶွင်ၵူဝ်းၵႂၢႆႇ ဝိၼ်ႇဝၢႆႇၼပ်ႉယမ်ယဝ်ႉ ပေႃးႁဝ်းၶႃႈ ဢဝ်တင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇ ၸိုၼ်ႈၶၢဝ် သႂ်ဢွၼ်ႁူဝ် ထူဝ်းတၢင်းယဝ်ႉ ႁဝ်းပုၵ်ႈၸွၵ်ႇၶွင်တႄႉတႄႉမႃး ၵူဝ်းၵွႆႇမိူဝ်ႈလႂ် သၼ်ႇတၵၢင်ၸႂ် တီႈႁဝ်းပၢတ်ႉထၼႃႇ ၶႂ်ႈႁူပ်ႉထူပ်းထုၵ်ႇၺႃးၼၼ်ႉ တၢင်းၵျူဝ်းၸႃးႁဝ်း တေလႆႈႁူပ်ႉထူပ်းထုၵ်ႇ ၵၢင်ၸႂ်ၵျိူၵ်ႈ တီႈႁဝ်းၶႃႈ ပၢတ်ႉထၼႃႇ ၶႂ်ႈၸႂ်ႉၸၢမ်ႇႁပ်ႉၶၢမ်ႇ ၶႂ်ႈၵိၼ်ၶႂ်ႈၼုင်ႈ ၶႂ်ႈဝႆႈၶႂ်ႈၵႂႃႇ ၶႂ်ႈပႆၶႂ်ႈလႄႇ ၶႂ်ႈတႄႇၶႂ်ႈတင်ႈ တီႈၼင်ႈတီႈၵွၼ်း တီႈၼွၼ်းတီႈယူႇ တီႈၵိၼ်တီႈသဝ်း ပၢၼ်ၵူၼ်းႁဝ်း တေၸဵဝ်းလႆႈႁူပ်ႉထူပ်းထုၵ်ႇၺႃး။ တေႃႇႁႂ်ႈႁဝ်းၶႃႈ ၵျူဝ်းၸႃး ဢမ်ႇၽိတ်းပိူင်ႈ ႁိူင်းၵိူင်းပိၺ်ႇၸ သီႇလႁႃႈပႃး ၵျူဝ်းၸႃး ဢမ်ႇၽိတ်းပိူင်ႈ ၼႂ်းမၢႆမီႈဝၢၼ်ႈမိူင်းသေလႄႈ ႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းၶိုၼ်း ၶႆႇႁုပ်ႈသိမ်းဢဝ် ဢုၵ်ႉၸႃႇပိၵ်ႉၸေးႁဝ်း ၼႂ်းၵူႈမုၵ်ႉၸုမ်းဢႃႉ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈ လူၵ်ႈလေႃးၵီႇယ လေႃးၵုတ်ႉတရႃႉၵေႃႈယဝ်ႉ မၼ်းတၵ်းတေလႆႈမီးၵူၼ်းလီလႄႈၵူၼ်းဢမ်ႇလီ၊ တၵ်းတေလႆႈမီးလွင်ႈၵုသူဝ်ႇလႄႈဢၵုသူဝ်ႇ။ ပီႈၼွင်ႉႁဝ်းၶႃႈ တူၺ်းဢဝ်လႄႈ ၶၢဝ်ႇငၢဝ်းတၢင်းမိူင်းထႆး ၸွင်ႇႁၼ်ၶႃႈၼႄႇ ၼင်ႇတီႈလၢတ်ႈယူႇတႃႇသေႇ သဵၼ်ႈသၢႆမၢႆတၢင်းႁဝ်းၶႃႈ ဢမ်ႇၸႂ်ႈလႄႈဝႃႈ တႃႇတီႈတေမႃးသေႃႉသူၼ်း ပိုၼ်ၽႄႈႁႂ်ႈပီႈၼွင်ႉတႆးႁဝ်း ဢႃႇထၢင်ႇယႂ်ႇသေလႄႈ ၵိုင်ႉၵၢင်ႉတႃႇတေၶိုၼ်ႈ မိူၼ်ၼင်ႇမၢၵ်ႇမေႃႇထႃႇ ၶိုၼ်ႈထိုင်ၽႃႉ ၶျႃႉထိုင်ပုၵ်ႉ ဢမ်ႇၸႂ်ႈၶႃႈ။ သဵၼ်ႈသၢႆမၢႆတၢင်းႁဝ်းၶႃႈ မၢင်ၵေႃႉ ပႅၵ်ႉသမ်ႉဝႃႈ တေလႆႈထိူင်း တေလႆႈထိူင်းဢိတ်းၼိုင်ႈ ၵူၺ်းၼႃႇဝႃႈ မၼ်းပၼ်တၢင်းၶိုၼ်ႈယႂ်ႇမၢၵ်ႈမီးႁဝ်း။ မၢင်ၵေႃႉၵေႃႈ ၶိုၼ်ႈၵႂႃႇၵမ်းဢိတ်းၵမ်းဢိတ်း ၵူၺ်းၼႃႇဝႃႈ ပိူၼ်ႈမီးတၢင်းတူဝ်ႈတွၼ်း ၵၢမ်ႇၸတႃႇဝႃႇသၼႃႇပိူၼ်ႈ ႁိူဝ်ႈႁိူင်းပိူင်းသႂ်ၵႂႃႇ။ လွင်ႈၵိၼ်လွင်ႈယမ်ႉ လွင်ႈၵႂႃႇလွင်ႈဝႆ လွင်ႈၼုင်ႈလွင်ႈဝႆ ပိူၼ်ႈၵေႃႈ တဵမ်ထူၼ်ႈၸေႉၸုင်ႇၶိုၼ်ႈမႃး မီးတၢင်းမၼ်ႈၵိုမ်း။ ၵူၺ်းၼႃႇဝႃႈ မၢင်ၵေႃႉ ပေႃးဢဝ်လေႃးၽ တေႃးသ တၼ်ႇႁႃႇ ၵိလေႇသႃႇ ဢွၼ်ႁူဝ်ထူဝ်းတၢင်း ငိတ်ႈလႆႈငိတ်ႈ မၢပ်ႇလႆႈမၢပ်ႇ မႂ်လႆႈမႂ် လႅၼ်လႆႈလႅၼ် ပႅတ်ႉလႆႈပႅတ်ႉ ဢဝ်ႁင်းပိူၼ်ႈ။ တူၺ်းဢဝ်ၶႃႈလႄႈ ပီႈၼွင်ႉႁဝ်းၶႃႈၼေႃႈ။ လႆႈငိုၼ်းၶမ်းပႅတ်ႉလႅၼ် ဢဝ်ပိူၼ်ႈမႃး မႃးၵျႂႃးတေႃႇပိူၼ်ႈ။ ၵဝ်မီးၵႃးလမ်း ႁူႉၵႃႈၼၼ်ႉၵႃႈၼႆႉ၊ ၵဝ်မီးႁိူၼ်းလင်ယႂ်ႇ ႁူႉၵႃႈၼၼ်ႉၵႃႈၼႆႉ၊ ႁိူၼ်းဢုတ်ႇႁိူၼ်းတႅၵ်ႈ တဵမ်ဝၢၼ်ႈတဵမ်ဝဵင်း။ ၵမ်းလိုၼ်းသုတ်းမႃးၵေႃႈ ၵွပ်ႈပိူဝ်ႈဝႃႈ ၼႂ်းတူင်ႇၼႂ်းတီႈၼၼ်ႉ မၼ်းမီးတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး မီးၼႆလႄႈ ပိူၼ်ႈၵေႃႈတေလႆႈၶိုၼ်းႁုပ်ႈဢဝ်ၶိုၼ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၸၢတ်ႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပွင်ႇၸႂ်လီၶႃႈ။ သၢႆမႁႃႇမဵတ်ႉတႃႇ ဢၼ်ဝႃႈၼၼ်ႉ တႃႇတီႈတေပဵၼ် သဵၼ်ႈသၢႆမၢႆတၢင်းၼိုင်ႈ ၸိူဝ်ႉၸၢတ်ႈ ပူႇႁဝ်းၶႃႈ ၼၢႆးႁဝ်းၶႃႈ ၸိူဝ်ႉၸၢတ်ႈ ပိူၼ်ႈဢၢပ်ႇၼမ်ႉၵတ်းၼမ်ႉမႆမႃး ဢွၼ်တၢင်းႁဝ်း၊ ပိူၼ်ႈဢွၼ်ႁဝ်းၶႃႈ ပႆမႃးၼႆလႄႈ ဢမ်ႇႁဵတ်းႁႂ်ႈလႆႈ ဢွၼ်ပိူၼ်ႈ တဝ်ၵူမ်ႈတဝ်ဢုင် ၶိတ်းတူၵ်းႁူၺ်ႈတူၵ်းလွႆ။ မၼ်းပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ ဢႃႇၼႃႇတၢင်းပဵၼ်ယူႇၶွင်ၵူၼ်း ၼႂ်းပၢၼ်ၵူၼ်းၼႆလႄႈ ႁဝ်းၶႃႈထိုင်လႆႈဢဝ်ၽိတ်ႈမွၵ်ႇလၢတ်ႈ ပိုၼ်ၽႄႈပၼ်ပီႈၼွင်ႉတႆး လႆႈယဵပ်ႇယၢင်ႈပႆၸွမ်းၵၼ်ၵႂႃႇ ၵျၢင်ႉၵမ်ၼပ်ႉယမ်ၸွမ်းၵၼ်ၵႂႃႇ။ မၢင်ၵေႃႉၵေႃႈၶိုၼ်ႈၽႂ်း မၢင်ၵေႃႉၵေႃႈၶိုၼ်ႈထိူင်း မၢင်ၵေႃႉၵေႃႈၶိုၼ်ႈယႂ်ႇယဝ်ႉ။ ၵွပ်ႈပိူဝ်ႈဝႃႈ ဢမ်ႇပႆႇမီးၽႂ်ၽုၺ်ႇၵၢၵ်ႇသေႃးၽၵ်းတူပၼ်ၼႆလႄႈ ႁဵတ်းႁႂ်ႈ ဢမ်ႇလႆႈထုၵ်ႇငၢႆႈငၢႆႈ။ ၵူၺ်းၼႃႇဝႃႈ ပေႃးၺႃးသြႃႇသမႃႇတိလီလီယဝ်ႉ လႆႈၵၢၵ်ႇသေႃး တႃႇတီႈတေမႃးၽုၺ်ႇၵၢၵ်ႇသေႃးယဝ်ႉ။ ပေႃးၽုၺ်ႇၽၵ်းတူလႆႈယဝ်ႉ ဢူဝ်း လူလူ ၸႃႉၸိူဝ်းၼႆႉ ပိူၼ်ႈဝိၼ်ဝၢႆႇၵႂႃႇတၢင်းလႂ် ဝၵ်းပၢၵ်ႇသၢႆႉၵေႃႈမႃး ဝၵ်းပၢၵ်ႇၶႂႃၵေႃႈတဝ်ႈ ၶဝ်ႈၵေႃႈၵိုၼ်း ငိုၼ်းၵေႃႈၼမ် ၶမ်းၵေႃႈမၢၵ်ႈ ဢႃႇယုဢသၢၵ်ႈပိူၼ်ႈၵေႃႈယိုၼ်းယၢဝ်း ဝၵ်းတဝ်ႈႁႅင်ၵေႃႈ ပဵၼ်ငိုၼ်းပဵၼ်ၶမ်း ႁဵတ်းၶိုတ်းလႆႈသွၵ်ႈ ႁဵတ်းသွၵ်ႈလႆႈဝႃႉ ၵျူဝ်းၸႃးလွင်ႈလႂ်ၵေႃႈ ပဵၼ်ဢၼ်မၢၵ်ႈမီးတူဝ်ႈတွၼ်း။ ၼၼ်ႉၵွပ်ႈပိူဝ်ႈဝႃႈ လႆႈၵၢၵ်ႇသေႃးငိုၼ်း ၵၢၵ်ႇသေႃးၶမ်း တီႈလႆႈပိုတ်ႇၽုၺ်ႇပၼ် ၵၢမ်ႇၸတႃႇဝႃႇသၼႃႇႁဝ်း။ ပေႃးၸိူင်ႉၼင်ႇၼၼ် ၸိူဝ်ႉၸၢတ်ႈ ပုၵ်ႈၸေႃႇၵူဝ်းၵႂၢႆႇတႆး လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ ငဝ်းလိူၼ်ၵၢင်လိူၼ်ပၢႆလိူၼ် ပိူၼ်ႈပွင်ႇၸႂ်လီၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇတႄႉတႄႉ ပေႃးပဵၼ်တီႈၵျွင်း မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ ပုၵ်ႈၸေႃႇတီႈၼၼ်ႈၶႃႈ လုၵ်းတၢင်းၼႂ်းသုတ်းၶႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေႇယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း တီႈၼၼ်ႈတီႈလဵဝ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 12 မႂ်ႇ တႃႇတီႈတေၽႆးၸပ်းတဵၼ်းတႆႈလႆႈ မီးပွၵ်ႈတႃႁူး ဝၼ်းပုတ်ႉတီႈ 6 ၼႂ်းဝၼ်းမိူဝ်ႈၼႆႉၶႃႈ။ ၵျႃႇသပတေး ဝၼ်းၽတ်းတီႈ 7 လိူၼ် 12 မႂ်ႇ ၶိုၼ်ႈ 7 ၶမ်ႈ ဝၼ်းၽိတ်ႈ မိူဝ်ႈၽုၵ်ႈၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 8 လိူၼ် 12 မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ ဝၼ်းၸၼေႇ ဝၼ်းသဝ်တီႈ 9 လိူၼ် 12 မႂ်ႇ ၶိုၼ်ႈ 9 ၶမ်ႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 10 လိူၼ် 12 မႂ်ႇ ၶိုၼ်ႈ 10 ၶမ်ႈ။ ဝၼ်းတၼင်းလႃႇ ဝၼ်းၸၼ်တီႈ 11 လိူၼ် 12 မႂ်ႇ ၶိုၼ်ႈ 11 ၶမ်ႈ။ လေႃးၵီႇယ လေႃးၵုတ်ႉတရ ၼင်ႇပၢတ်ႈမၼ်းမႃးသိုဝ်ႈၵၼ် ၼႂ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းၽိတ်ႈ ဝၼ်းၵျႃႇသပတေး ဝၼ်းၽတ်းတီႈ 14 ၵွပ်ႈပိူဝ်ႈဝႃႈ လိူၼ် 12 တေၵႂႃႇမႂ်ႇမူၼ်း ၶိုၼ်ႈ 15 ၶမ်ႈ ႁူပ်ႉထူပ်းထိုင်ၺႃး။ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 15 တေႁူပ်ႉထူပ်းၺႃး လိူၼ် 12 မႂ်ႇ ၶိုၼ်ႈ 15 ၶမ်ႈ လိူၼ်မူၼ်းႁူၺ်ႇလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆး 2118 ၼႆႉ ပဵၼ်ပုၼ်ႈၽွၼ်းလီၼႃႇ လိူၼ်မူၼ်းႁူၺ်ႇသုင်သုတ်းၶႃႈ။ ဝၼ်းၼၼ်ႉ ၽႂ်လႆႈၵၢတ်ႇလႆႈၵျႃႉ ဢမ်ႇလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ။ ပဵၼ်ဢၼ်သေလၢႆတၢင်းတႅၼ်းၼႃႇ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပဵၼ်ၽူႈယႂ်ႇၵူၼ်းလူင် ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တေတႆႈပၼ်တူဝ်ၸဝ်ႈၵဝ်ႇ လုၵ်ႈလၢင်းလုၵ်ႈလၢၼ်ၼႆလႄႈ ၼင်ႇႁိုဝ်ၶဝ်တေယူႇလီမၢၵ်ႈမီး ၼႃႈၵၢၼ်တေၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမႃႉၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ သူးတွင်းတိူင်ႇပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈၶဝ်မေႃႁၵ်ႉၵၼ်ပႅင်းၵၼ်။ ၸိူဝ်းၸႃႉတိုၵ်ႉႁဵၼ်းလိၵ်ႈႁဵၼ်းလၢႆးယူႇၵေႃႈ ႁႂ်ႈၶဝ်မီးတၢင်းၶတ်းၸႂ်သေလႄႈ ႁႂ်ႈၶဝ်မီးသိၼ် မီးသမႃႇထိ မီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ တေယူႇလီမၢၵ်ႈမီးတူဝ်းတွၼ်း။ ယႃႇပေလႆႈၵၢတ်ႇလႆႈၵျႃႉ လိူၼ် 12 မူၼ်း သွၵ်ႉၵျႃႇ ဝၼ်းသုၵ်းတီႈ 15 ပီႈၼွင်ႉႁဝ်းၶႃႈၼေႃႈ။ ႁဝ်းပဵၼ်လုၵ်ႈပဵၼ်လၢၼ် တေတႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပိူၼ်ႈယူႇယၢၼ်ၵႆၼႆၵေႃႈ ယႃႇပေလိုမ်းၶႃႈ သူးတွင်းတိူင်ႇပၼ် ႁႂ်ႈပိူၼ်ႈမီးတၢင်းယူႇလီၼႆ ႁႂ်ႈမႃးၼင်ႇပၢတ်ႈၼိုင်ႈ။ ပေႃးပိူၼ်ႈမီးတၢင်းယူႇလီယဝ်ႉ ပိူၼ်ႈၵေႃႈဢမ်ႇတုၵ်းယွၼ်းငိုၼ်းၶမ်းလုၵ်ႈလၢၼ် ပီႈၼွင်ႉႁဝ်းၶႃႈ။ ပေႃးပေႃႈမႄႈႁဝ်းၼႆႉ ပေႃႈထဝ်ႈမႄႈထဝ်ႈ ပိူၼ်ႈမီးတၢင်းယူႇလီယဝ်ႉ ပိူၼ်ႈၵေႃႈတေၽုၵ်ႇတေသွမ်ႈ ႁဵတ်းမႃးႁႃလႆႈ။ ပိူၼ်ႈၵေႃႈတေဢမ်ႇၵူၼ်ႉၵူၼ်ႉၶိုၼ်ႈၶိုၼ်ႈ ပိူၼ်ႈၵေႃႈမီးတၢင်းၸိုၼ်ႈသႃႇ ပိူၼ်ႈတေမီးတၢင်းသႃႇယႃႇသိူဝ်းၸႂ်ၶမ်ၼႂ် ဢၼ်ၼၼ်ႉတၢၼ်ႇလီႁဵတ်းၼေႃႈ ဢၼ်ၼႆႉဢမ်ႇတၢၼ်ႇလီႁဵတ်းၼေႃႈ ဢၼ်ၼႆႉၵေႃႈတၢၼ်ႇလီႁဵတ်း ႁႃလဵင်ႉတွင်ႉလႆႈၼေႃႈ။ ပိူၼ်ႈၵေႃႈဢမ်ႇၼင်ႈငေႃးတိၼ်ငေႃးမိုဝ်း ဢမ်ႇပႂ်ႉထႃႈတုၵ်းယွၼ်းလုၵ်ႈလၢင်းလုၵ်ႈလၢၼ်။ ၸိူဝ်းၸႃႉပဵၼ်လုၵ်ႈလၢၼ် လႆႈႁူပ်ႉထူပ်းထိုင်ၺႃးတၢင်းႁိူင်းပိူင်းသႂ်ၵေႃႈ ဢမ်ႇပႂ်ႉထႃႈတုၵ်းယွၼ်း ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူႈပဵၼ်ပေႃႈပဵၼ်မႄႈ။ ၵမ်းၼၼ်ႉ ၶိူဝ်းတႆးႁဝ်းၵေႃႈ တေၶိုၼ်ႈယႂ်ႇမၢၵ်ႈမီး တၢင်းယူႇလီပိင်ႇၺႃႇၺၢၼ်ႇ ဢုၵ်ႉၸႃႇပိၵ်ႉၸေး တၢင်းႁိူၼ်းတၢင်းယေး တေပဵၼ်ႁိူၼ်းပဵၼ်ယေး တေပဵၼ်ၶိင်းသထေးၼၢႆးသထေးၵၼ်ၵႂႃႇၼႃႈ။ ၶႅမ်ႉလီဢေႃႈ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ႇပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇတီႈ ၼွင်ႉယိင်းသၢဝ်ၶမ်းၽူင်းၶႃႈ။ ဢမ်ႇၼၼ် တီႈဝၢၼ်ႈမွၵ်ႇၸမ်ႇပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်းလႄႈ ႁိူၼ်းမႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ႇပေႇလႆႈ။ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈသႅင်ႇၼၢင်းသၢင်ႇလူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇဢၼ်ၼႆႉၶႃႈ တီႈႁိူၼ်းပေႃႈလဵင်ႉတွင် ယူႇတၢင်းတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ သျႄးပၼ်ၼမ်ၼမ်ၶႃႈ။ ဢမ်ႇၸၢင်ႈမႃးႁူႉႁၼ်ၸွမ်းမႂ်းၼၢင်း ယၢမ်းၽွင်းၸၢႆးလႆႈၽၢတ်ႇမႃးယၢၼ် ဢမ်ႇႁၼ်လၢႆးပီမိူင်းႁိုင်ၼႃႇယဝ်ႉ။ ဢူဝ်ႈ ၸႂ်တၢင်းႁၵ်ႉၸၢႆးဢမ်ႇလိုမ်းမႂ်း ဢေႃႈ ၵွပ်ႈသ ၼွင်ႉလဝ်ႈ ပေႃးသိုင်ႇႁၵ်ႉႁဝ်း ယႃႇၵဝ်းၼႃႈ ၼၢင်းဢွၼ်ႇၵေႃႈ ၸၢႆးတၢမ်ၸႂ် ၽႂ်ယၢၼ်ၽႂ် ၵေႃႈယႃႇဝႆႉၸႂ် ၸင်ႇတေႃႇၵၼ်ၼႃႈၼၢင်းၼွင်ႉဢိူၺ်း။ ဢမ်ႇႁိုင်ဝၼ်းၼိုင်ႈ ထိုင်တႆးသဝ်းၶေႃ ပေႃးၸၢႆးႁဝ်းၶိုၼ်းဝၢႆႇမႃးထိုင် ၵမ်းမွၵ်ႇသေ ယိုၼ်ႈမိုဝ်းႁႂ်ႈပီႈလႄႈ ႁူဝ်ၸႂ်တၢင်းႁၵ်ႉၸၢႆး ဢမ်ႇလိုမ်းမႂ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ မႄႈမိူင်းတႆးၶႃႈ ၸၢႆးသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ တုၵ်းယွၼ်းတေႃႇ ၽူႈယႂ်ႇၵူၼ်းလူင် ၽူႈမီးဢႃႇၼႃႇ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃးၼေႃႈ ၶႅၼ်းတေႃႈၸွႆႈၵၼ် ၶိုင်ပွင်ၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းလီတၢင်းၵျႃႉ ၸိူဝ်ႉၶိူဝ်းတႆးသေလႄႈ ယႃႇပေလႆႈသေၼေႇယႃႇ တေႃႇၵဝ်ႇတေႃႇၵၼ်။ ပေႃးၸိူင်ႉၼင်ႇၼၼ် ပီႈၼွင်ႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ယူႇလႆႈတၢင်းပႅၵ်ႇပိူင်ႈ ပၢၼ်ပဵၼ်ၵူၼ်းႁဝ်း ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ၽူႈယႂ်ႇၵူၼ်းလူင် ဢမ်ႇပေႉၵိၼ်လုၵ်ႈဢွၼ်ႇ လုၵ်ႈဢွၼ်ႇ ဢမ်ႇသေၼေႇယႃႇ တေႃႇၵဝ်ႇပၢႆႈပႅတ်ႈ ၽႅၼ်ႇလိၼ်ဝၢၼ်ႈမိူင်းသေလႄႈ ဢဝ်တၢင်းႁိူဝ်ႈပိူင်သႂ် မဵတ်ႉတႃႇတြႃး သဵတ်ႈၸႃႇတြႃး ယူႇလူၺ်ႈၵၼ်ၵႂႃႇ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉႁဝ်းၶႃႈ တၢင်းၸႆးပၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႉၼွၵ်ႈၶၢႆႉၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႉၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈဢေႃႈ သႅင်ႇၸိၼ်းၸႅင်ႇၸေး ပိုၼ်းသုတ်းမႃး ပိုတ်ႇၽုၺ်ႇယူႇတီႈ ႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်းမႆႉႁႆႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ တၢင်းမုၵ်ႉပွၵ်ႉ သၼ်ယွမ်သၢမ်ပူႇၼႆႉၵေႃႈ မိူဝ်းတီႈသၼ်ယွမ်သၢမ်ပူႇ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈ။ ပေႃးယူႇၼႂ်းဝဵင်းဝဵင်းႁႅင်ၶႃႈ ယူႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးလဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ။ ဢၼ်ၼႆႉ တၢင်းဝဵင်းႁႅင် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽႃႇ ၼမ်ႉၵၢမ်ႇ ၸတႃႇဝႃႇသၼႃႇ ၵူၼ်းပွၵ်ႈတႃႁူးဝၼ်းပုတ်ႉ တေလႆႈၽႄပဵၼ်သွင်ၶိင်ႇၶႃႈ။ မီးပွၵ်ႈတႃႁူးပုတ်ႉၵၢင်ဝၼ်း ပွၵ်ႈတႃႁူးပုတ်ႉၵၢင်ၶိုၼ်း ယႃႇႁူႉ။ ၵၢင်ၶိုၼ်းၼၼ်ႉ ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူႉၶႃႈ။ ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၶိူဝ်းတႆးႁဝ်း ပိူၼ်ႈႁွင်ႉဝႃႈ ပွၵ်ႈတႃႁူးၵၢင်ဝၼ်း ၺႃးဝၼ်းပွၵ်ႈတႃႁူးၶႃႈ။ သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်ႉပႅတ်ႉ လႄႇၵၼ်ငိူင်ႉဝႄႈ သီၶွင်လႄႈ ပိူၵ်ႇမၢၵ်ႇၸွၵ်း ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တူဝ်တွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ် သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ႇထဝ်ႈ ၼမ်ႉသၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃး လႄႇၵၼ်သုင်သွင်ၸႂ် သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်သွင်ၸႂ် သီၶၢဝ် သီလမ် သီၶဵဝ် သီလိူင် ပွၵ်ႈတႃႁူးၵၢင်ဝၼ်း ပွၵ်ႈတႃႁူးၵၢင်ၶိုၼ်း ၵိူတ်ႇၺႃးဝၼ်းပွၵ်ႈတႃႁူးၼၼ်ႉၼေႃႈ ၽၢၵ်ႇၵၢင်ၼႂ် ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ၽၢၵ်ႇၵၢင်ဝၢႆးဝၼ်း ၵိူတ်ႇဝၢႆး 6 မူင်းၵၢင်ၶမ်ႈ ၺႃးၼႂ်းဝၼ်းပွၵ်ႈတႃႁူးၼၼ်ႉ ၶိူဝ်းတႆးႁဝ်း ပိူၼ်ႈႁွင်ႉဝႃႈ ပွၵ်ႈတႃႁူးၵၢင်ၶိုၼ်း ယႃႇႁူႉ။ သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်ႉပႅၵ်ႉ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်သွင်ၸႂ် သီပိူၵ်ႇမၢၵ်ႇၸွၵ်းလႄႈ သီၶမ်း ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်တွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ် သီလႅင် သီၼမ်ႉထၢၼ် ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၸွမ်းမႃး လႄႇၵၼ်သုင်သွင်ၸႂ် သီလမ် သီမုၼ်ထဝ်ႈမုၼ်ၼုမ်ႇ ၼမ်ႉထၢၼ် ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်သွင်ၸႂ် သီၶွင် သီၵမ်ႇထဝ်ႈ သွမ်ႇထဝ်ႈသွမ်ႇၼုမ်ႇ ဢၼ်ၼႆႉ ပွၵ်ႈတႃႁူးၵၢင်ၶိုၼ်း ယႃႇႁူႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႇၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ၵျေးၸူးၶႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇလႆႈ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ယူႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ တၢင်းဝဵင်းၶျႆးၵေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆ တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်း ၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေၵႂႃႇၵႃႉၶူဝ်းၵုၼ်ႇ တေႁဵတ်းၼင်ႇႁိုဝ် ပေႃးၸေးလေးလႆႈၶႃႈၼေႃႈ။ လွမ်မုၼ်တူၼ်ၸႂ်ပၼ် ပေႃႈထဝ်ႈမႄႈထဝ်ႈ ပိူၼ်ႈတုၵ်းယွၼ်း ၼမ်ႉၵႂၢမ်းၸၢႆးလၢဝ်ပိူင်း လႄႈ ၼၢင်းလၢဝ်ငိုၼ်း သွၼ်လိၵ်ႈတႆးလႄႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မိူင်းမီးပိုၼ်း တိုၼ်းမီးၶိူဝ်း ႁွင်ႉၵၼ်သေမႃးလႄႈ ႁဝ်းၽွမ်ႉၽဵင်ႇၵၼ် ယႃႇပၼ်ႁၢႆသၢႆၸႂ်ၶိူဝ်းမိူင်းလူင်။ ၵူၼ်းၶိူဝ်းတႆး ၽႆးလႅင်းပိူင်းတႆး ႁႂ်ႈႁိူင်းၼမ်ၶူင်းႁူဝ်တေႃႇႁႃ တေပဵၼ်ပၢင်ပီႈၼွင်ႉတႆး လီသဝ်းၵူႈတီႈ။ ဢွၼ်ၵၼ် ၽွမ်ႉၽဵင်ႇႁဵၼ်းလႄႈ လီလၢႆ ၸၢႆးယိင်းတႆးႁဝ်းၵူႈၽၢႆႇ ဢွၼ်ၵၼ် ၽွမ်ႉၽႃႇၸပ်းလႄႈ ၵူၺ်းလႄႈ တၢင်းႁူၺ်ႈလွႆလႄႈ တီႈတၢင်းလွႆ မၼ်းပဵၼ်တွၼ်ႈတႃႇပုၼ်ႈၽွၼ်း ၸိုၼ်ႈသူလႄႈႁဝ်းယဝ်ႉ ႁဝ်းတီႈၸႂ်ၵၼ် ၶိူဝ်းတႆးႁဝ်းမႂ်ႇသုင် မီးၵႂၢမ်းယွၼ်းတွၼ်ႈၶိုၼ်ႈမႃး ႁွင်ႉၵၼ်သေႁဵတ်းလႄႈ ႁဝ်းၸူးတေႃႇပၼ် ယႃႇပေဝႃႈ ၵဝ်လႄႈမႂ်းႁဝ်းပဵၼ် ၵူၼ်းမိူင်းတႆး ၵူၼ်းၶိူဝ်းတႆး တႆးသၢႆၽႆးႁိူဝ်ႈလႅင်း ႁိူင်းၶွင်ႇၶဵဝ် တႄႇမိူဝ်ႈလဵဝ် ပီႈၼွင်ႉတႆး ႁႂ်ႈသိူဝ်းမူၼ်ႈၸႂ်။ မိူင်းမီးပိုၼ်း တိုၼ်းမီးၶိူဝ်း ႁွင်ႉၵၼ်သေမႃးလႄႈ ႁဝ်းၽွမ်ႉၽဵင်ႇၵၼ် ယႃႇပၼ်ႁၢႆသၢႆၸႂ်ၶိူဝ်းမိူင်းလူင်။ ၵူၼ်းၶိူဝ်းတႆး ၽႆးလႅင်းပိူင်းတႆး ႁႂ်ႈႁိူင်းၼမ်ၶူင်းႁူဝ်တေႃႇႁႃ တေပဵၼ်ပၢင်ပီႈၼွင်ႉတႆး လီသဝ်းၵူႈတီႈ။ ဢွၼ်ၵၼ် ၽွမ်ႉၽဵင်ႇႁဵၼ်းလႄႈ လီလၢႆ ၸၢႆးယိင်းတႆးႁဝ်းၵူႈၽၢႆႇ ဢွၼ်ၵၼ် ၽွမ်ႉၽႃႇၸပ်းလႄႈ ၵူၺ်းလႄႈ တၢင်းႁူၺ်ႈလွႆလႄႈ တီႈတၢင်းလွႆ မၼ်းပဵၼ်ပၢင်တႃႇပုၼ်ႈၽွၼ်း ၸိုၼ်ႈသူလႄႈႁဝ်းယဝ်ႉ ႁဝ်းတီႈၸႂ်ၵၼ် ၶိူဝ်းတႆးႁဝ်းမႂ်ႇသုင် မၼ်းပဵၼ်ပၢင်တႃႇပုၼ်ႈၽွၼ်း ၸိုၼ်ႈသူလႄႈႁဝ်းယဝ်ႉ ႁဝ်းတီႈၸႂ်ၵၼ် ၶိူဝ်းတႆးႁဝ်းမႂ်ႇသုင် မၼ်းပဵၼ်ပၢင်တႃႇပုၼ်ႈၽွၼ်း ၸိုၼ်ႈသူလႄႈႁဝ်းယဝ်ႉ ႁဝ်းတီႈ ၸူမ်းတႄႉတႄႉၶႃႈ ၼုမ်ႇႁၢႆၸၢႆးယိင်းႁဝ်းၶႃႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ႁဝ်းၶႃႈၸွႆႈၵၼ် ဢမ်ႇလီပၼ်ႁႂ်ႈတၢင်း ပွႆႇပလၢင်ႇပဵၼ်ယုၵ်ႉယၢၵ်ႈ ယိုဝ်းယႃႉပၢႆႈပႅတ်ႈၵႂႃႇတၢင်းၼႃႈ ဝိၼ်ႇဝၢႆႇသေၼႄ ႁၢင်ႈၸိူဝ်ႉၶိူဝ်းၽႃႇသႃႇ တူဝ် တၢင်းပဵၼ်ပေႃႈပဵၼ်မႄႈ ဢုၵ်ႉၸႃႇပိၵ်ႉၸေးႁဝ်း ဢမ်ႇလီႁႂ်ႈမၼ်းလႆႈပဵၼ် ပီႈၼွင်ႉႁဝ်းၶႃႈၼေႃႈ။ ယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ်ၵေႃႈ ၸွႆႈၵၼ်ဢုပ်ႇလၢတ်ႈ သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်ၶိူဝ်းတႆးႁဝ်း ၸွမ်းၵၼ်ၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉဢေႃႈ ပူႇၸေႃႇၵူဝ်းၵွႆႇလႆႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ၽိတ်ႈပၢင်မိူဝ်းဝႆႈပၼ်ယဝ်ႉၶႃႈ။ ၼႂ်းဝဵင်းၵေႃႈ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃး။ ပေႃးတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ။ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်း တႃႈၼမ်ႉၼူၼ်း ၼႃႈၵျွင်းၵျွင်းတူႉၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပူႇၸေႃႇလႆႈတီႈၼၼ်ႈ။ ဢၼ်ၼႆႉ မိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 7 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး လိူၼ် 12 မႂ်ႇ ၶိုၼ်ႈ 7 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး ပဵၼ်ဝၼ်းၽိတ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ လုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်းၼၼ်ႉၶႃႈ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆးဢေႃႈ။ ၵူၺ်းၼႃႇဝႃႈ ၸိူဝ်ႉၸႃႉဢမ်ႇလီ တေၸႃႉႁဵတ်းတၢင်းသၢင်ႈပွင် မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတေၸႃႉ ဢၢပ်ႇဢႃႇၼႃႇ လႅၵ်ႈလၢႆႈဢႃႇၼႃႇၶႃႈ။ ၽီၵိၼ်ၵႂၢႆးဢေႃႈ ဢမ်ႇလီတေၸႃႉ သိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ လီငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ ပူႇၸေႃႇၽႆး ၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆႈလီၶႃႈ။ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ 21 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၵိၼ်ၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ယုၵ်ႉၶိတ်ႉတူၵ်းသႂ်ႇၼင်ႇၽၢတ်ႇ 4 ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ပဵၼ်ပုၼ်ႈၽွၼ်းလီဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် လႆႈလီဢေႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပဵၼ်ဝၼ်းမႁႃႇသလေႃးၵ ပဵၼ်ဝၼ်းၵၼ်ႇတေႃးတေႃးၶႃႈ မႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းဢႃႇၼႃႇယႂ်ႇ ဢႃႇၼႃႇၵၢၼ်ဢုပ်ႉပိူင်ႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တေႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈၶႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်းမႃးႁူဝ်ၶႅပ်းတိၼ် လႆႈလီဢေႃႈ။ သႂ်ႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ၶိင်ႇၼႃႇလီႇၵွင်ႈ မွင်းယၢမ်း တႃႇတီႈတေတေႃႉ ငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး 9 မူင်းၵၢင်ၼႂ် တေႃႇထိုင် 10 မူင်းၶႂၢႆး၊ ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင် ဝၢႆးမူင်းၶႂၢႆး သွင်ၶိင်ႇၼႆႉ ၶႅမ်ႉလီၼႃႇ။ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ လႆႈလီၶႃႈ မိူဝ်ႈၽုၵ်ႈၼေႃႈ။ မိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈမိူင်းၵိုင် ပူႇၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉတၢင်းမိူင်းတႆးပွတ်းႁွင်ႇ တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ပီႈၼွင်ႉၵဵင်းတွင်း ၵႃလိ ၵူၼ်းယိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃၶႅမ် မႃးၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ပုၵ်ႈၸေႃႇတီႈၼၼ်ႈ။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈတႆႈ လိူၼ် 12 မူၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ၼႆႉၶႃႈၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူၼ်းပွၵ်ႈတွင်ႉႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၺႃးဝၼ်းတၼင်းလႃႇ ဝၼ်းၸၼ် ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပွၵ်ႈတွင်ႉႁူးၵၢင်ၶိုၼ်း ယႃႇႁူႉ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၺႃးၼႂ်းဝၼ်းၸၼေႇ ဝၼ်းသဝ် ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵူၺ်းၼႃႇ ၸိူဝ်ႉၸၢတ်ႈတေၵႂႃႇသိုဝ်ႉမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီလမ် သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ၼုင်ႈၶူဝ်းလဵင်းသီသွမ်ႇၼုမ်ႇၼႄႇ ၼုင်ႈၶူဝ်းလဵင်းသီလႅင်ၼႄႇ ပိူၵ်ႇမၢၵ်ႇၸွၵ်း သီၶမ်းၼႄႇ သီၶၢဝ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇၼႄႇ ယဝ်ႉႁဵတ်းႁၢင်ႈႁဵတ်းၽၢင် ယဝ်ႉယႃၶီႈၶျႃႉ ဢဝ်ၶီႈတဝ်ႈၼႂ်းမုၵ်ႉၽၢႆႇတႃ ဢူဝ်ႈမိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵေႃႈယဝ်ႉ ၵႂႃႇၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ ၵႂႃႇၶျႃႉၵုၼ်ႇၵၢတ်ႇဝၢၼ်ႈၵၢတ်ႇဝူင်ႈၵေႃႈယဝ်ႉ ၵျၢင်ႉၵမ်ၼပ်ႉယမ်ၼင်ႇၼႆ ပဵၼ်ပုၼ်ႈၽွၼ်းလီ။ ႁဝ်းၶႃႈၶျႃႉၶူဝ်းၵုၼ်ႇၽုၺ်ႇသႅင်ႇ ယႃႇပေလိုမ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ တႆႈပႃႈၼႃႈသႅင်ႇ ၽၢႆႇသၢႆႉမိုဝ်းတႃႇသေႇ တေပဵၼ်ပုၼ်ႈၽွၼ်းလီ တေႃႇတၢင်းပဵၼ်ယူႇၶွင်ႁဝ်း ၵွပ်ႈပိူဝ်ႈဝႃႈ ႁဝ်းလူဝ်ႇႁဵတ်းမႃးႁႃၵိၼ် ႁႃလဵင်ႉတွင်ႉ လဵင်ႉၼႃႈႁိူၼ်းတႃယေး တင်းၽူဝ်တင်းမေး တေလႆႈမၢၵ်ႈမီးတူဝ်ႈတွၼ်းၵႂႃႇၼႃႇဢေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုင်ၺႃး ၵဵဝ်ႇၸႃးလွင်ႈလႂ် ႁႂ်ႈလႆႈၸဵဝ်းဢွင်ႇသႅင် ၽႆးတီႈၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းသေလႄႈ ႁႂ်ႈလႆႈၸႂ်ႉၸၢမ်းႁၢပ်ႇၶၢမ်ႇဢဝ် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ သူပ်းမေႃဢႃႇၼႃႇမေႃယုမ်ႉသေလႄႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလူၺ်ႈၵၼ် ဢဝ်တၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ယူႇလူၺ်ႈၵၼ်သေလႄႈ ႁၵ်ႉၵၼ်ပႅင်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢမ်ႇၸၢင်ႈမႃးႁူႉႁၼ်ၸွမ်းမႂ်းၼႃႈ၊ ယၢမ်းၽွင်းၼၢင်းလႆႈၽၢတ်ႇမႃးယၢၼ်၊ ဢမ်ႇႁၼ်